ကျဉ်းထောင် ငွေတွင်း ရဲစခန်းမှူး ရဲအုပ် ကျော်ဇေယျ မိသားစု သုံးထောင်။ သဵၼ်ႈသဝ်း တႃႇၼ သဝေႇသ တင်းမူတ်းတင်းသဵင်ႈ ၼႆၶႃႈ။ ဢေႃႈ ထိုင်မႃး မိူဝ်ႈတၼ်းဝၼ်းလီယၢမ်းလီ မီးမင်ႇၵလႃႇ ၶိင်ႇၶၢဝ်းယၢမ်းလဵဝ် မိူဝ်ႈၼႆႉသေယဝ်ႉလႄႈ ႁဝ်းၶႃႈ သြႃႇလႄႈတၵႃႇ ၼႂ်းၸိုင်ႈမိူင်းၵဵင်းတွင်း တင်းမူတ်းတင်းသဵင်ႈလႄႈ ဢွၼ်ၵၼ်ႁဵတ်းပွႆးယွင်ႈၵူဝ်ႇ ၸဝ်ႈသထေးလူင် ဢူးတိၼ်ႇၼ သထေးလူင် ၵၼ်ႇထဝႃႇယူင်ႇ လိူဝ်ၼၼ်ႉ ငဝ်ႈၵႃးပႃးထႅင်ႈ လုၵ်ႈၸၢႆးလူင် ၸဝ်ႈၶုၼ်သၢမ်လေႃး ၼၢင်းဢူးပဵၼ်ႇ ၼႆၶႃႈၼေႃႈ။ မိူဝ်ႈတၼ်းဝၼ်းၼၼ်ႉ ႁၼ်လႆႈ ႁူႉႁၢႆတၢႆၵႂႃႇ ပီယၢဝ်းၶၢဝ်းႁိုင် ပီပေႃးမၼ်းပေႃးလႆႈ 1200 ၼႆၶႃႈၼေႃႈ။ 1002 ပီ ၼႆၶႃႈၼေႃႈ။ 1002 ပီယဝ်ႉ ၼႆၵေႃႈ ႁဝ်းၶႃႈလၢမ်းမႃးဝႆႉ ၵေႃႈပႆႇႁူႉလီလီၵေႃႈ ၼႆႉ ဢၼ်လႆႈတူၺ်းႁၢႆတၢႆၵႂႃႇ 1000 ယဝ်ႉ ၼႆၶႃႈၼေႃႈ။ ႁေယဝ်ႉ ထိုင်မႃး မိူဝ်ႈတၼ်းဝၼ်းမိူဝ်ႈၼႆႉၼႆႉ ႁဝ်းၶႃႈ သြႃႇလႄႈတၵႃႇ တင်းမူတ်းတင်းသဵင်ႈ ပၼ်ၵၼ် ႁဵတ်းပွႆးယွင်ႈၵူဝ်ႇယွင်ႈႁူဝ်ၼႆႉ မႃးၸႃႉ ထွၵ်ႈပၢင်ႇပၼ်ႁဝ်းၶႃႈ ၼႂ်းၸိုင်ႈမိူင်းၵဵင်းတွင်း တင်းမူတ်းတင်းသဵင်ႈ လိူဝ်ၼၼ်ႉ ငဝ်ႈၵႃးပႃးထႅင်ႈ ပီႈၼွင်ႉတီႈၸမ်တီႈၵႆ ဢၼ်လႆႈမႃးလူႇမႃးတၢၼ်း ႁဵတ်းပွႆးယွင်ႈၵူဝ်ႇယွင်ႈႁူဝ်ၼႆႉၼႃႇၼေႃႈ။ မႃးမိူဝ်ႈတၼ်းမိူဝ်ႈၼႆႉၼႆႉ ၸဝ်ႈသြႃႇလူင်ၶႃႈ ၸွင်ႇ ပႃႇသႃႇ ၶႃႈမႃးဝၼ်းႁူဝ် တၵႃႇတင်းၼမ် တီႈၶႃႈယၢမ်ႈတၢင်ႇတီႈၽြႃး သင်ႇၶႃႇ ၵရိယႃႇ မႅၼ်ႈၸဝ်ႈသၢမ် ပုတ်ႉထ ပူႇၸေႇမိ ထမ်ႇမ ပူႇၸေႇမိ သင်ႇၶ ပူႇၸေႇမိ ဢေႃးၵႃႇသ ဢေႃးၵႃႇသ ဢေႃးၵႃႇသ။ ဝၼ်းတႃႇမိူဝ်ႈလဵၼ်ႈႁႂ်ႈ ပေႃးလီသၢင်ႈသၢၼ်းသေဝႆႉ ၶၢင်ႇၵၢင်ႇၵုသူဝ်ႇ ဢရႁတႃႇတိ ၼဝၵုၼီ ဢရႁင်ႇ သၼိမိၵႃႇ ၵူႈၽျႃႉပုင်ႇတေႃႇ တူၼ်ၼေႃႇ ပုတ်ႉထ တေဝလူင် ၸုင်ႇသၢမ် ၽုင်လူႇၼႃႇ ပျႃႇမႃႇ သတ်ႉတဝႃႇ မီးသွၼ်သမ်ႇ တွၼ်ႈဝၼ်းၽူဝ်ႇ ဝႆႈၵိင်ႇယူႇ တူၼ်ၽြႃးတြႃး ပႃႇသသၢမ်ဝၼ်း ႁဝ်းၶႃႈယွၼ်းလႆႈႁဵတ်းတႃႇ ဢေႃးၵႃႇသ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႈတႃႇတူဝ်ႁဵတ်း သူင်ႇဝႃႈ သႂ်ၵျၢင်ႇ ၼႂ်းၵၢင်ႇ သၢမ်ယိူင်ႈၸိူဝ်းၼၼ်ႉ သင်လႆႈဢဝ်ပိူင်ၽိတ်းၵႂႃႇ ပုၼ်ႈတႃႇယဵၼ်ႁၢႆယၢမ်းၼႆ တင်ႈတီႈ ထမ်ႇမယတၼႃႇ တြႃးယတၼႃႇ သင်ႇၶႃႇယတၼႃႇ ၸဝ်ႈမျၢတ်ႈသၢမ်ပိူင်ၸိူဝ်းၼၼ်ႉ တၢင်ႇမႃးယမ်ၵူဝ်မၼ်းႁူဝ် ၵုမ်ႇတေႃႇပူႇၸေႃႇ ၽူႈၵွၼ်းမႃးဝႆႉတီႈၶဝ်။ ဝၼ်းမိူဝ်ႈၼႆႉ ပဵၼ်ဝၼ်းယွင်ႈၵုင်ႇ ၸိုဝ်ႈသဵင်ယႂ်ႇသဵင်လူင် ၵိုၵ်းသိုပ်ႇၵိုၵ်းပုၼ်ႈဝႆႉ မိူင်းၵဵင်းတွင်းၵူၺ်းဢမ်ႇၵႃး ၼႂ်းမိူင်းတႆးႁဝ်းၼႆႉ တင်းသဵင်ႈၵူၺ်းဢမ်ႇၵႃး ၽွမ်ႉဝႃႈ တီႈၼႂ်း ဢႃႇသျႃႉ ၸဵင်ႇၸၢၼ်းဝၼ်းဢွၵ်ႇၼႆႉ တင်းမူတ်းတင်းသဵင်ႈ မိူင်းလႂ် ဢမ်ႇႁူႉဢမ်ႇငိၼ်းၼႆ ပေႃးဢမ်ႇမီးလႄႈ ၶုၼ်သၢမ်လေႃး ၶုၼ်သၢမ်လေႃးၼႆႉ ဝၼ်းမိူဝ်ႈၼႆႉ ပဵၼ်ဝၼ်းဢၼ် ဢွင်ႇယွၵ်ႇ ၸူဝ်ႈယွတ်ႈထိုင်ပၢႆ ဝၼ်းလူႇဝၼ်းတၢၼ်း ဝၼ်းယၢၼ်ႇၼမ်ႉ ႁပ်ႉၶၢမ်ႇဢဝ်ၵုသူဝ်ႇၽွၼ်းလီမၼ်း ဝႃႈၸိူင်ႉၼင်ႇၼႆလႄႈ ဢၼ်ဝႃႈထိုင်မႃး ပၢင်ပွႆးဝၼ်းၵိူတ်ႇ ၸဝ်ႈၶုၼ်သၢမ်လေႃး ပီမၼ်းဢၼ်ၶပ်ႉၼပ်ႉလႆႈမႃး 1002 ပီၼႆႉ တၵႃႇႁဝ်းၶဝ် ၸိူဝ်းၶိုၼ်ႈမႃးၽႅဝ်မႃး ႁူမ်ႈလူႇႁူမ်ႈတၢၼ်း တင်းမူတ်းတင်းသဵင်ႈၼႆႉၵေႃႈ တၵႃႇပီႈၼွင်ႉတႆးၵေႃႈမီး ပီႈၼွင်ႉမၢၼ်ႈၵေႃႈပႃး ၼႆလႄႈ ဢွၼ်တၢင်းသုတ်းၼႆႉ တေပၼ်ၽွၼ်း သူးတွင်းပၼ် ဢၼ်ပဵၼ်တၵႃႇႁဝ်းၶဝ် ၸိူဝ်းဢၼ်ဢမ်ႇပွင်ႇၵႂၢမ်းတႆး ပီႈၼွင်ႉမၢၼ်ႈႁဝ်းၶဝ်ၼၼ်ႉ ဢိတ်းဢီႈ ဢိတ်းဢွၼ်ႇၼိုင်ႈၼေႃႈ။ တီႈၵႃႈၼႆႉ တီႈၵဵင်းတွင်း ၼႆႉၼႆႉ ဢႃးလူင်း တေႃႇလၵွင်း တီႈသျၢမ်းပီႇၼႄႇ တႃႇမၵ မျၢၼ်ႇမႃႇ ၼႆႉငၢၼ်း ဢႃးလူင်း တီႈမၵ ဢသျေႉတွင်ႇဢႃႇသျႃႉ မႃးသီႇၵျႃႇတႄႉ ၼႆႉငၢၼ်း ဢတီႇတီႇမႃး ၼႃႇမႄႇၵျေႃႇၵျႃႇတႄႉ တီႈၶုၼ်သၢမ်လေႃး သူတႄႉ မိူဝ်ႈၼႆႉ ပၢႆးႁႃ ၼိတ်ႉဢႃးၽႅၼ်ႉ တွၵ်ႇမႄးသူၺ်ႇ 1000 ၼႆႉ ၼၼ်ႉၼႆႉ တေယဝ်ႉလႃႇတႄႉ ဢထိၵ်ႉဢမၢတ်ႈ ပွႆးၽူဝ် လႃႇယဝ်ႉ ဢႃးပေႇဢႃးမျွၵ်ႉ ဢၽႅတ်ႈၽႅတ်ႈမႃး ၵူႈငီႈ ပဵၼ်ၵႃႈတႄႉ ဢလုသဵင် ဢလုမႃးမျႃး မီးတေႃႇ ABC မီးဢၽွႆႇမျႃး မီးတေႃႇ လူင်ၶျုင်ယေး လူင်ၶျုင်ယေး ဢၽွႆႇမျႃး ဢုပ်ႉၶျုပ်ႉယေးမူႇ ဢပၢႆးမျႃး လႃႇယဝ်ႉ ၵူႈငီႈပၢၼ်ႇပူဝ်ႇ မီးတေႃႇ တီႈၵႃႈၼႆႉ ဢွင်ႇမိူင်ႇၶျိင်း ၵွင်းမူးၵုသူဝ်ႇလူၺ်ႈၵူႈ တႃႇတုဢၼုမေႃးတၼႃႇ ယေႇၸႂ်ႉၶျႃႉတႄႉ ပွႆးၵူဝ် ဢၵျွင်းမီး ပီႈတေႃႇ ယဝ်ႉလႃႇၸႃႉၵုင်ႇတေႃး ဢလုသဵင် ဢလုမႃႉ ဢရိယၽွင်တေႃႇၵွင်း တူၵ်းၵႂႃႇ တီႈၵႃႈၼႆႉ ၶုၼ်သၢမ်လွႆး မိူဝ်ႈၼႆႉ ပွႆးၵူဝ် ဢၵျွင်းမီး ပီႈတေႃႇ ပျိလုၸႃႉၵုင်ႇတေႃး တႃႇၼၵုသူဝ်ႇၵၢၼ်ႇ ၸေႇတၼႃႇ ၵႃႇရဝၵုသူဝ်ႇၵၢၼ်ႇ ၸေႇတၼႃႇ ဢၽျႃႇၽျႃႇ ၵွင်းသုမျႃႉ ၵွင်းမူးတူဝ်ၸဝ်ႈ တီႈၵႃႈၼႆႉ မႃးသႃႇယွႆႈ ဢလုသဵင် ဢလုမႃႉ ဢရိယၽွင်တေႃး ၵွင်းမျႃးတူၵ်းၵႂႃႇ ဢလုမသီႇ ဢမတၢင်ႇတႃႇ ဢတေႃး ဢပေႇလႄႇပႃႇ ၵႃႈတူင်းပႃႇ ယႃႇပေႇသေႇပႃႇ ယၢၼ်ႇၼုမဵဝ်းငႃးပႃး ဝိပတိတြႃးလႄးပႃး ပျႃႇတၼႃႇတြႃးငႃးပႃး တူဝ်ၼိုင်ႈတၵႂႃႇ ပေႇတၵပေႇ ယၢၼ်ႇတၵယင်ႇ ဢၼ်ႇတရေႇ ႁူႉတမျႃႉ တုတိ သိၶူဝ်းယ တုလုတယ တုတုဢိ တၼ်တၼ်ၼႆႉ ပဵၼ်ယၢမ်းပႅတ်ႈတူၺ်း ယေႇမတိမ်ႇပေႇ လႅဝ်ႉၸႃႉ ပိတၵေႇတု လႅဝ်ႉၸႃႉ ပိလိင်ႇ မိမိတုၵႃႇ ဢလူသီႇ ဢတွင်ႇတႃႇ ဢတေႃး ၵျၢမ်းမႃႇယေႇ သီႇဝႃႇယေႇ လူႇမုယေႇ ဢသသီႇတေႃး ၵွင်းမုယေႇ ယႃႇၽျႃႇၽျႃႇ သုမတၵင်ႇ ဢႃႇယုဝၼ်ႇၼ တုၵ်ႉၶ ပရပတိပၼ်ႇၼ တိႁူႇတေႃး ၵွင်းၵျူဝ်းငႃႇၽျႃႇ ၵွင်းၵျူဝ်းငႃႇၽျႃႇ လူႇယႃႇသၼ်ႇတ သိၵျႃႇၵုင်ႇတေႃး မိမိတုယေႇ ဢေႇသႃႇတေႇယ ဢလူသီႇၵျႃႇတေႃး လေႃးၵီႇလေႃးၵုတ်ႉတရႃႇ သီႇသဵင်ႈဢုတ်ႉသႃႇ သူၺ်ႇငူၺ်ႇယတၼႃႇ ႁူႉတမျႃႉ တုတိ တၼိတၶျႃႇ တၼိလၵေႇတု ၵွင်းသႃႇ ပျေႇၸုင်ႇၸႃႇ ယသိၶၼ်ႇၸႃႇ ၸၼ်ႇၸႃႇ ပိတၵႃႇလ ၼပ်ႉသုင်ဝႃႈ ဢၶိင်ႇၵႃႇလမႃး ရႁၼ်းတႃႇ သုတိတု ယၶျႃႇ မိူဝ်ႈၼႆႉ တၽၼ်း ပတိတၼ်ႇတေႇ ဢတိမၽိယ မဢူဝ်းယ မၼႃႇယ မတေႇယ ၵၼ်ႇတႃႇဝၼ်းလႄႈ သတ်းတိင်ႇယွႆႈ ၽဝသၺ်ႇၺႃႇ ယႃႇသိယေႇ တုၵ်ႉၶ မျၢတ်ႈမျၢတ်ႈ မသိၶျၢမ်း ဢေးၶျိၼ်း ႁူႉတမျႃႉ တုဢိ ဢထွတ်ႇထေႇၽိတေႃး ၼိရေႃးထ တိသႃႇ ဢတိင်ႇၵရတ မျၢတ်ႈလႃႇ သႃႇတေႃး ၼိပ်ႉပၢၼ်ႇ ၶျၢမ်းသႃႇၵူဝ် မိမိတုၵူဝ် ပၺ်ႇၺႃႇ ၽိယ လွႆယဝ်ႉလွႆ မျၢတ်ႈမွၵ်ႈ မီးလွႆၼိုင်ႈ ၵျႃႉတီႈ သူတေႃႇၵွင်း တုမျၢတ်ႈ လွင်ႈမျၢတ်ႈ ၽိၵျႃႉသေ သူဝိတေႃး သျၢၼ်းလူႇလႄႈ ၼႆႉၼႆႉ သူးတွင်းပဵၼ်မႄႈ ၸွမ်းၼင်ႇ ၶေႃႈၸူႇထိုင်မႃး ဝၼ်းၵိူတ်ႇၸဝ်ႈၶုၼ်သၢမ်လေႃး ၶွပ်ႈၶူပ်ႇ 102 ပီ ထိုင်မႃးလီလီယဝ်ႉလႄႈ ဢၼ်ပဵၼ် ငဝ်းငႃႇ သြႃႇၸဝ်ႈၼင်ႈၵျွင်း သြႃႇၸဝ်ႈလူင်ၵျွင်းပႃႇသႃႇ ၵူၺ်းမဝ်ႇၵႃး ဢၼ်ပဵၼ်သြႃႇၸဝ်ႈ သင်ႇၶႃႇဢုၵ်ႉၵထ သြႃႇၸဝ်ႈလူင်ႁဝ်းၶႃႈ ၵျွင်းၼမ်ႉပၢင်မူင်း ၼႆၵေႃႈ ဢဝ်ၸႂ်ၸႂ်သႂ်ႇၶေႃး ၶတ်းၸႂ်သႂ်ႇၶေႃးသေယဝ်ႉလႄႈ ပေႃးပဵၼ်မႃးထႅင်ႈပီၼႆႉ ပဵၼ်ပၢႆးဝၼ်းၵိူတ်ႇၸဝ်ႈၶုၼ်သၢမ်လေႃး ဝႃႈၸိူင်ႉၼင်ႇၼႆ သြႃႇၸဝ်ႈၶဝ် တိုၵ်းသူၼ်းၼူဝ်းသေႃးသေယဝ်ႉ ဢၼ်ပဵၼ်တၵႃႇၸဝ်ႈတႃႇၼ ၸေႇတၼႃႇ ဢမ်ႇလႆႈတိုၵ်းသူၼ်းၼူဝ်းသေႃး ပေႃးဝႃႈပဵၼ်မႃးၼႂ်းတူဝ်ၼႂ်းၸႂ်လႄႈ တၵႃႇပွၵ်ႇၸၢႆးထုၼ်းမူၼ်းၶဝ် ပီႈၼၢင်းၵျႃႇလူႇၶဝ် ပီႈၼွင်ႉၼႆၵေႃႈ ၼင်ႇႁိုဝ်ပေႃးတေ ဢွင်ႇယွင်ႈပဵၼ်မႃး ပၢင်ပွႆးဝၼ်းၵိူတ်ႇၸဝ်ႈၶုၼ်သၢမ်လေႃး လီလီငၢမ်းငၢမ်းၼၼ်ႉ ၼႆၵေႃႈ ၶတ်းၸႂ်သႂ်ႇၶေႃး ႁိူဝ်ႉပေႃးဢမ်ႇၸူမ်းၶၢင်း ႁိူဝ်ႉၵေႃႈဢမ်ႇၸူမ်းၶၢင်း ယႃႇပေႃးဢမ်ႇၸိူဝ်းၶၢင်း မီးတၢင်းၸေႇတၼႃႇ သိုပ်ႇၽိူဝ်ႇၸိုၼ်ႈၶၢဝ်သႂ်သေယဝ်ႉလႄႈ ဢွၼ်ဢဝ်ပီႈပေႃႈႁွင်ႇၼွင်ႉပႃႈၸၢၼ်း တင်းမူတ်းတင်းသဵင်ႈ လႆႈတႅပ်းတိုၼ်းၼူဝ်းသေႃးဢဝ် ၸဝ်ႈတႃႇၼ ၸိူဝ်းလႆႈလူႇတၢၼ်းၶူဝ်းလူႇ ၸိူဝ်းလႆႈလူႇလႆႈတၢၼ်း ၶဝ်ႈသွမ်းၶပ်ႉသွမ်း ၸိူဝ်းမႃးသတ်ႉထႃႇၸႃႇၵ လိုၼ်းလူႇပီႈၼွင်ႉ တီႈသၢၼ်ၼႂ်းပွႆး ႁၢင်ႈႁႅၼ်း တီႈဝၢၼ်ႈတီႈၼႃးသေယဝ်ႉလႄႈ မႃးသတ်ႉထႃႇၸႃႇၵ ပီႈၼွင်ႉမႃးပွႆးႁဝ်းၶဝ် သဵၼ်ႈမၢႆၸရႃးမၼ်းတႄႉ ၼင်ႇၵႃႈတၵႃႇႁဝ်းၶဝ် လႆႈၽတ်းလႆႈႁေႃးၵႂႃႇမိူဝ်ႈၵႆႈၼၼ်ႉ မီးၼူႇႁင်းၽႂ်ႁင်းမၼ်း ၼႆၸိုင်ဝႃႈ ၸွမ်းၼင်ႇမင်ႇၵလႃႇတြႃး ၽြႃးပဵၼ်ၸဝ်ႈႁေႃးဝႆႉဝႃႈ တႃႇၼိၸ်ႉၸ ထမ်ႇမၸရိယႃႇၸ ၺႃႇတၵႃႇၼိၸ်ႉၸ သင်ႇၶႁေႃး ဢၼဝိၸ်ႉၸႃႇၼိ ၵမ်ႇမႃႇၼိ ဢေႇတမ်ႇ မင်ႇၵလမုတ်ႉတမံ ဝႃႈၸိူင်ႉၼင်ႇၼႆဝႃႈ။ တီႈၼႂ်းၵႃႇထႃႇဢၼ်ၼႆႉ ဢထူးဝိသေႇသမၼ်း မိူၼ်ၸိူင်ႉၼင်ႇ ၺႃႇတၵႃႇၼိၸ်ႉၸ သင်ႇၶႁေႃးၼႆ တီႈပီႈၼွင်ႉၸိူဝ်ႉၶိူဝ်းၸဝ်ႈၵဝ်ႇၼၼ်ႉ ပေႃးဝႃႈၸဝ်ႈၵဝ်ႇလႆႈယွင်ႈလႆႈယေႃး လႆႈၸွႆႈလႆႈထႅမ် လႆႈၶိမ်းယွၵ်ႇထွၵ်ႈပၢမ်ႉ ၵမ်ႉၵႅမ်ၸွႆႈထႅမ် ပေႃးဝႃႈၼႆၵေႃႈ လႆႈဝႃႈပဵၼ်တၢင်းမင်ႇၵလႃႇ လီလူင်ႁူင်ႁၢင်ႈပၢၼ်ၼိုင်ႈယဝ်ႉ ဝႃႈၸိူင်ႉၼင်ႇၼႆ။ ၵွပ်ႈၼင်ႇၼႆလႄႈ သင်ၸိူဝ်ႉဝႃႈ မီးယူႇၼႂ်းမိူင်းၵူၼ်းၼႆၵေႃႈ မိူၼ်ၸိူင်ႉၼင်ႇ ပေႃႈထဝ်ႈသထေး မႄႈထဝ်ႈသထေးၼၼ်ႉလႄႈသင် ၶုၼ်သၢမ်လေႃးၼၼ်ႉလႄႈသင်ၼႆၵေႃႈ ၵွပ်ႈပိူဝ်ႈဝႃႈ ပဵၼ်ၵူၼ်းမိူင်းၵဵင်းတွင်းၼၼ်ႉလႄႈ မိူၼ်တင်းၼင်ႇ ပေႃႈထဝ်ႈပေႃႈမွၼ်ႇႁဝ်း ၽြႃးသႄႇတၵႃႇ ၸိူဝ်းဢၼ်သၢင်ႈသဝ်း မီးဢသၢၵ်ႈသၢႆၸႂ်ယူႇၼႂ်းမိူင်းၵူၼ်းၼႆႉ တင်းမူတ်းတင်းသဵင်ႈ ၵွပ်ႈပိူဝ်ႈၸိူင်ႉၼင်ႇၼၼ်သေယဝ်ႉလႄႈ ၶုၵ်းၶူႉႁူႉႁၼ်ထိုင် ၵုင်ႇၵုၼ်းမုၼ်ငဝ်း ၶဝ်ၸဝ်ႈၼၼ်ႉသေယဝ်ႉလႄႈ ၼင်ႇႁိုဝ်ပေႃးတေလႆႈလူႇလႆႈတၢၼ်းပၼ် ၼင်ႇႁိုဝ်ပေႃးတေလႆႈႁဵတ်းသၢင်ႈၵၢၼ်လီၵုသူဝ်ႇပၼ် ဢၼ်ပဵၼ်တၵႃႇၶုၼ်သၢမ်လေႃးလႄႈသင် ပေႃႈထဝ်ႈသထေး မႄႈထဝ်ႈသထေးၼၼ်ႉလႄႈသင် ဢၼ်ပဵၼ်ၼၢင်းဢူးပဵမ်ႇ မေးၶုၼ်သၢမ်လေႃးၼၼ်ႉလႄႈသင်ၼႆ မိူၼ်ၸိူင်ႉၼင်ႇ ၸိူဝ်ႉႁဝ်း ၶိူဝ်းႁဝ်း ပီႈႁဝ်း ၼွင်ႉႁဝ်း မိူၼ်ၸိူင်ႉၼင်ႇ ပေႃႈထဝ်ႈမႄႈၵိပ်ႇ ဢေႃးၼႃႉ လုင်းဢႃ ပုၼ်ႇမွၼ်ႇ ၼၢႆးယႃႈႁဝ်းၼႆသေယဝ်ႉ ၵွပ်ႈပိူဝ်ႈဝႃႈ ပဵၼ်ၸိူဝ်ႉၶိူဝ်းႁဝ်းလႄႈ ႁဝ်းလႆႈၶိမ်းယွၵ်ႇထွၵ်ႈပၢမ်ႉ လႆႈလူႇလႆႈတၢၼ်းပၼ် လႆႈႁဵတ်းၵၢၼ်လီၵုသူဝ်ႇ ယိူင်းဢၢၼ်းၸူးပၼ်သေယဝ်ႉလႄႈ လႆႈၶိမ်းယွၵ်ႇထွၵ်ႈပၢမ်ႉပၼ် ၸိူင်ႉၼႆၼႆၸိုင် လႆႈဝႃႈ ႁဵတ်းပဵၼ်ၵၢၼ်မင်ႇၵလႃႇၼႆဝႃႈ။ ၵွပ်ႈပိူဝ်ႈလႆႈႁဵတ်းၵၢၼ်မင်ႇၵလႃႇ ၸိူင်ႉၼင်ႇၼႆလႄႈ ၼမ်ႉတွၼ်းၽၼ်းလီမၼ်း သမ်ႉမီးဢၵျူဝ်း ၸိူင်ႉၼင်ႇႁိုဝ်လႃႇ ပေႃးဝႃႈႁဵတ်းမင်ႇၵလႃႇ ပေႃးၼႆၸိုင် ၵွပ်ႈပိူဝ်ႈ မင်ႇၵလႃႇ ၽြႃးပဵၼ်ၸဝ်ႈႁေႃးမႃးၼၼ်ႉဝႃႈ ၵႃႈပဵၼ်ဢၵုသူဝ်ႇ တုၸရိတ်ႈလွင်ႈမိူၵ်ႈ တင်းမူတ်းတင်းသဵင်ႈ ၸိူဝ်းၼၼ်ႉလႄႈသင်ဝႃႈ ၵႃႈပဵၼ်ၽေးယၢၼ်ႇဢၼ်ႇတရႄႇ တင်းမူတ်းတင်းသဵင်ႈ ၸိူဝ်းၼၼ်ႉလႄႈသင် မၼ်းၸၢင်ႈႁႄႉႁၢင်ႈပႅတ်ႈ မၼ်းၸၢင်ႈယႃႉလႅဝ်တႅပ်းၶၢတ်ႇပၢတ်ႇပႅတ်ႈလႄႈ ၸင်ႇလႆႈဝႃႈမင်ႇၵလႃႇၼႆ။ ပေႃးလႆႈႁဵတ်းပဵၼ်မင်ႇၵလႃႇ လွင်ႈလီၸိူင်ႉၼႆၼႆၵေႃႈ ဢၼ်ပဵၼ်ၵၢၼ်ဢမ်ႇလီ တုၸရိတ်ႈလွင်ႈမိူၵ်ႈ ၸိူဝ်းၼၼ်ႉလႄႈသင် ၵႃႈပဵၼ်ၽေးယၢၼ်ႇဢၼ်ႇတရႄႇ တင်းမူတ်းတင်းသဵင်ႈ ၸိူဝ်းၼၼ်ႉလႄႈသင် တေယႃႉလႅဝ်ပႅတ်ႈ တေတႅပ်းၶၢတ်ႇပၢတ်ႇပႅတ်ႈသေယဝ်ႉ မၼ်းၸၢင်ႈပၼ်တၢင်းၵတ်းယဵၼ်သိူဝ်းသႃႇ မီးမင်ႇၵလႃႇ ၶိုၼ်ႈယႂ်ႇမႂ်ႇသုင်ၵႂႃႇ မီးယဝ်ႉမီးထႅင်ႈ လီယဝ်ႉလီထႅင်ႈ ၵျႃႉယဝ်ႉၵျႃႉထႅင်ႈ လူဝ်ႇယဝ်ႉလူဝ်ႇထႅင်ႈ တွၼ်းယဝ်ႉတွၼ်းထႅင်ႈ။ တၵႃႇႁဝ်းၶဝ် လႆႈႁဵတ်းလႆႈသၢင်ႈၵၢၼ်လီၵုသူဝ်ႇဢၼ်ၼႆႉလႄႈ မင်ႇၵလႃႇဢၼ်ၼႆႉ တေၸွမ်းၵမ်ႉၸွမ်းၵႅမ် ၸွႆႈၸွႆႈတွၼ်းထႅမ် ဢၼ်တၵႃႇႁဝ်းၶဝ် လႆႈၸွႆႈထႅမ်လူႇတၢၼ်း ၸိူင်ႉၼင်ႇဢၼ်တၵႃႇႁဝ်းၶဝ် လႆႈလူႇလႆႈတၢၼ်းၼၼ်ႉ ၽွၼ်းလီမၼ်း တေပၼ်မႃးမင်ႇၵလႃႇ လွင်ႈၶိုၼ်ႈယႂ်ႇမႂ်ႇသုင် တဵမ်တီႈပၢႆးမၢၵ်ႈမီး ပၢႆးယူႇလီ ပၢႆးပိင်ႇၺႃႇ ပၢႆးႁူႉပၢႆးႁၼ် ၸဵမ်ဢၼ်ပၢႆးၵတ်းၸိူဝ်ႉ ၸႃႉၵႂႃႇ ၵူႈလွင်ႈၵူႈတွၼ်ႈ ၼႆႉၵေႃႈ ၵွပ်ႈပိူဝ်ႈဝႃႈ လႆႈႁဵတ်းပွႆးၶုၼ်သၢမ်လေႃး ၸိူင်ႉၼင်ႇၼႆလႄႈ ပေႃးမႃးလဵပ်ႈႁဵၼ်းတူၺ်း ၼႂ်းပိတ်ႉၸုပၢၼ်ႇ ယၢမ်းလဵဝ်ၼႆႉ ပေႃးဝႃႈၼႆၸိုင် လွင်ႈယူႇလွင်ႈသဝ်း လႆႈႁၼ်ၵေႃႈၽႃႇၵၼ် ဢမ်ႇၽႃႇၵေႃႈ ၵႂႃႇတူၵ်းတုၵ်ႉတူၵ်းၽႃႉလႂ် ၸိူဝ်းၼႆႉ ၵႆႉလႆႈယၢမ်ႈႁၼ်ယၢမ်ႈယၢမ်ႈမီး ၵူႈပီၵူႈပီ ထိုင်မႃးပီၼႆႉတႄႉ ၵွပ်ႈပိူဝ်ႈႁဵတ်းၵၢၼ်လီလႄႈ မင်ႇၵလႃႇတြႃး လွင်ႈလီဢၼ်ၼႆႉ ၵႃႈၼႆႉ မင်ႇၵလႃႇတြႃးဢၼ်ၼႆႉလႄႈ တေဢွၼ်ဢဝ်တၵႃႇယိင်းၸၢႆးၶိင်းၼၢႆးႁဝ်းၶဝ် ၸိူဝ်းလႆႈၸွႆႈလႆႈထႅမ် လႆႈလူႇလႆႈတၢၼ်း ၸိူဝ်းၼႆႉသေယဝ်ႉလႄႈ တေဢွၼ်ဢဝ်တၵႃႇႁဝ်းၶဝ် မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ၼင်ႇၵႃႈတၵႃႇႁဝ်း ၶဝ် ၶႂ်ႈလႆႈၵႆႉပဵၼ် သူးတွင်းသမ်ႇလႂ်ပိူင်လႂ်ၼႆၵေႃႈ တေပဵၼ်မႃး ပဵင်းဢူၵ်းပဵင်းၸႂ် ႁင်းၽႂ်ႁင်းမၼ်းယဝ်ႉ။ လိူဝ်သေၼၼ်ႉၵူၺ်းမႃးၵႃႈ ဢၼ်ပဵၼ် ၽူႈမၢၼ်ႇၼၢႆးယႃႈႁဝ်း ၸဝ်ႈၶုၼ်သၢမ်လေႃးလႄႈသင် ၸဝ်ႈသထေးသုတိၼ်ႇၼ မႄႈထဝ်ႈသထေးၵၼ်ႇထႃႇၵၼ်ႇယုင်ႇ ၸႃႉၵႂႃႇၼၢင်းဢုပဵၼ်ႇၶဝ် ၸိူဝ်းၼႆႉၼႆၵေႃႈ ၵွပ်ႈပိူဝ်ႈတေလႆႈႁပ်ႉၽွၼ်းလီ ဢၼ်တၵႃႇႁဝ်းၶဝ် ယိူင်းဢၢၼ်းလူႇတၢၼ်းပၼ်ၼႆႉသေယဝ်ႉလႄႈ တေပၼ်မင်ႇၵလႃႇပႃး တီႈသူၵေႃႈႁဝ်းႁႃး သြႃႇတၵႃႇတင်းမူတ်းတင်းသဵင်ႈ ႁႂ်ႈပေႃးလွတ်ႈသေ ၽေးသိုၵ်းၽေးသိူဝ် ၽေးၵွင်ႈၽေးၵၢင်ႇ ၽေးမၢၵ်ႇမႆႈၸႂ်သွၼ်ႇ ၽေး ဢၼ်ၼင်ႇၸွမ်းတြႃး တင်းမူတ်းတင်းသဵင်ႈ ၸိူဝ်းၼၼ်ႉၵေႃႈ ၼင်ႇဢၼ်ၸဝ်ႈၵဝ်ႇသူးတွင်းၼၼ်ႉ ၶဝ်ၸဝ်ႈတေ တူၺ်းလွမ်သေယဝ်ႉလႄႈ ၵႄႈၶႄႁႄႉၵင်ႈပၼ်ပႃး သူၵေႃႈႁဝ်းမႃး တေမႃးပႂ်ႉပႃးပၼ် ဢၼ်ပဵၼ် တၵႃႇ ဢၼ်လႆႈလူႇလႆႈတၢၼ်းပၼ်လႄႈသင် ၸိူဝ်းဢၼ်မႃးသူးတွင်း မုင်ႈမွင်း ၶႂ်ႈလႆႈၶႂ်ႈပဵၼ်ၸိူဝ်းၼၼ်ႉလႄႈသင်ၼႆ ၶဝ်ၸဝ်ႈၵေႃႈ တေတူၺ်းမႃးလွမ်မႃး တေမႃးပႂ်ႉပႃးပၼ် တေမႃးပၼ် မီးၼၢင်းၽီၵေႃႉၼိုင်ႈ မီးၼၢင်းၽီၵေႃႉၼိုင်ႈသေယဝ်ႉလႄႈ ၸၢတ်ႈၵႂႃႇမိူဝ်ႈမၼ်းပႆႇပဵၼ်ၼၢင်းၽီၼၼ်ႉ ၵႂႃႇပဵၼ်ၶုၼ်ၽီၸၢတ်ႈလႂ်ၵေႃႈ ၵႂႃႇပဵၼ်လုၵ်ႈၼၢင်းၽီၵေႃႉၼၼ်ႉ ၵႂႃႇၸဵတ်းၸၢတ်ႈဝႃႈၼႃႇ။ ၸဵတ်းၸၢတ်ႈၼႆႉ ၸၢတ်ႈၵမ်းလိုၼ်းလင်သုတ်းမၼ်းၼၼ်ႉၼႆႉ မႃးပဵၼ် လုၵ်ႈတုၵုရပႃႇလိၵႃႇၼႆႉ ပေႃႈမႄႈတႃဝၼ်းၼၼ်ႉ သူႇၼႃႇသႅင်ၼႆႉမၼ်း ၵူၺ်းၵႃႈ မႃးပဵၼ်လုၵ်ႈတုၵုရပႃႇလိၵႃႇၼႆႉၵေႃႈ သူႇၼႃႇသႅင်ၼႆႉ မီးၼၢင်းၽီ ၵူႈၸဝ်ႈၵူႈပႃး ႁႂ်ႈမႃးပၢင်ၵုမ်ၼႆ ႁဵတ်းၼၼ်သေယဝ်ႉလႄႈ မၼ်းၼၢင်းၽီၼၼ်ႉလႆႈၵႂႃႇ